မႂ်ႇသုင်ၶႃႈ မႂ်ႇသုင်ပီႈၼွင်ႉပၼ်ႁႅင်း ငဝ်းႁၢင်ႈသဵင် ၸုမ်းၶၢဝ်ႇၽူႈတွႆႇႁွၵ်ႈႁဝ်းၶႃႈတင်းသဵင်ႈ ယူႇလီၵတ်းယဵၼ်ယူႇၶႃႈၼေႃႈ။ မိူဝ်ႈၼႆႉ ပီတႆး 2119 ၼီႈ လိူၼ် 4 မႂ်ႇ 12 ၶမ်ႈ တူၵ်းမႅၼ်ႈဝၼ်းထီႉ 10 လိူၼ်မၢတ်ႉၶျ် ပီ 2025 ၶႃႈၸၢႆးမဵဝ်း တေမႃးႁၢႆးငၢၼ်းၼႄ ႁုပ်ႈၶၢဝ်ႇဝၢႆးဝၼ်းၶႃႈဢေႃႈ။ ဢၼ်ႁဝ်းၶႃႈတေမႃးတေႃႉတႆႇၶႆႈၼႄ ၼႂ်းဝၼ်းမိူဝ်ႈၼႆႉတႄႉ ပၢင်ပွႆးလိူၼ် 4 ၼႂ်းမိူင်းတႆး တေၸတ်းလၢႆဝဵင်း ၸုမ်းတူင်ႇဝူင်းတႆး ယွၼ်းႁႂ်ႈဢဝ်ၽိတ်းပၼ် ၸုမ်းသိုၵ်း PDF ဢၼ်ယိုဝ်းၸၢင်ႈၼင်ႈၵျွင်းတႆး ဝဵင်းၽၢႆၶုၼ်။ ၵူၼ်းမိူင်းဝဵင်းမူႇၸေႊဝႃႈ ၸုမ်းၸႃးၽႅၼ်ႉပႆႇႁၢႆ။ ဢဝ်လွင်ႈၸိူဝ်းၼႆႉသေ တေမႃးတေႃႉတႆႇၶႆႈၼႄပီႈၼွင်ႉႁဝ်းၶႃႈဢေႃႈ။ ဢေႃႈၶႃႈ ပီၼႆႉ ပွႆးလိူၼ် 4 ၼႂ်းမိူင်းတႆး ၸတ်းႁဵတ်းလၢႆတီႈ မိူၼ်ၼင်ႇ ၼႂ်းမိူင်းတႆးပွတ်းၸၢၼ်းၵေႃႈ လိူၼ် 4 မိူင်းၵိုင် တီႈထၢတ်ႈၵွင်းမူး မွႆႇတေႃႇမိူင်းၵိုင် ဢၼ်ယၢမ်ႈၸတ်းႁဵတ်းမႃးၵူႈပီ။ မိူၼ်ၼင်ႇ မိူင်းတႆးပွတ်းဢွၵ်ႇၶူင်းၵေႃႈ တီႈဝဵင်းမိူင်းပဵင်းၸိူဝ်းၼႆႉ ဢွၼ်ႁဵတ်းသုမ်ႉႁဵတ်းၶဵင်ႇ ႁၢင်ႈႁႅၼ်းဝႆႉယဝ်ႉၼႆၶႃႈ။ ပေႃးမႃးတူၺ်း ၼႂ်းပိုၼ်ႉတီႈၸိူဝ်းၼႆႉ ဢမ်ႇပဵၼ်ပၢင်တိုၵ်းသိုၵ်းသိုဝ်ႇလႄႈ ၵူၼ်းမိူင်းၵေႃႈ ႁၢင်ႈႁႅၼ်းၶူဝ်းၵႃႉၶူဝ်းၶၢႆ တႃႇၶဝ်ႈပွႆး။ မိူၼ်ၼင်ႇ ၼႂ်းမိူင်းတႆးပွတ်းႁွင်ႇ ဢၼ်ပဵၼ်ပိုၼ်ႉတီႈမီးပၢင်တိုၵ်းသိုၵ်းသိုဝ်ႇၵေႃႈ ဢၼ်တေၸတ်းႁဵတ်းယူႇလၢႆတီႈ။ ၵူၺ်းၵႃႈ မိူၼ်ၼင်ႇတီႈၵၢင်မေႃႇတႄႉ ပႆႇတႅတ်ႈတေႃးဝႃႈ တေၸတ်းယႂ်ႇလူင်ႁႃႉ ဢမ်ႇၼၼ် တေၸတ်းၸွမ်းၼင်ႇ ၾိင်ႈငႄႈၾိင်ႈထုင်းၵူၺ်း။ ၵူၺ်းၵႃႈ တီႈဝဵင်းသႅၼ်ဝီတႄႉ ၸတ်းဝႆႉယႂ်ႇလူင် ပႃးတင်းပၢင်တေႃႇလွင်းၼႆၶႃႈ။ ယွၼ်ႉပၢင်တေႃႇလွင်းလႄႈ ပွႆးလိူၼ် 4 ၼႆႉသေ ၵူၼ်းၼႂ်းပိုၼ်ႉတီႈၶဝ်တႄႉ ဢွၼ်ၵၼ်မႆႈၸႂ်ယူႇလၢႆလွင်ႈ။ ပၢင်တေႃႇလွင်းၼႆႉ တႃႇပဵၼ်တီႈႁႃငိုၼ်းၵွင်ၵၢင် တႃႇၸတ်းပွႆးၼႆသေတႃႉ ဝၢႆးမႃး ၸၢင်ႈႁဵတ်းႁႂ်ႈၵူၼ်းဝၢၼ်ႈၵူၼ်းမိူင်း ထုၵ်ႇၼီႈထုၵ်ႇၶွတ်ႇ ဢမ်ႇၸၢင်ႈတႅၼ်းလႆႈ ပဵၼ်ၶီႈလၵ်ႉၸၵ်ႉၶုတ်ႈ။ ဢၼ်ႁၢႆႉလိူဝ်ၼႆႉၵေႃႈ ၸၢင်ႈပဵၼ်ၵူၼ်းႁၢႆႉၵူၼ်းၸူၼ်ၸိူဝ်းၼႆႉၼႆၶႃႈ။ ယွၼ်ႉၼၼ် ၵူၼ်းမိူင်းထုၵ်ႇလီၾၢင်ႉၵၼ်ၼႆတႄႉ ၽွင်းၵၢၼ်ဝၢၼ်ႈမိူင်း ဢမ်ႇၼိမ်ဢမ်ႇသဝ်းၼႆႉ ႁူဝ်လႂ်ၸုမ်းလႂ် မႃးပိုတ်ႇပၢင်တေႃႇပၢင်လွင်းၵေႃႈယဝ်ႉ ဢမ်ႇလီၵႂႃႇလဵၼ်ႈႁႂ်ႈမူတ်းငိုၼ်းမူတ်းထွင်း ထုၵ်ႇလီၵဵပ်းႁွမ်ငိုၼ်းတွင်းဝႆႉ တႃႇၸႂ်ႉၽွင်းထူပ်းလွင်ႈယၢပ်ႇၼႆၶႃႈဢေႃႈ။ မႂ်ႇသုင်ၶႃႈ ပီႈၼွင်ႉပၼ်ႁႅင်း ငဝ်းႁၢင်ႈသဵင် ၸုမ်းၶၢဝ်ႇၽူႈတွႆႇႁွၵ်ႈႁဝ်းၶႃႈတင်းသဵင်ႈ။ ၶၢဝ်ႇငၢဝ်းၵၢၼ်ဝၢၼ်ႈၵၢၼ်မိူင်း လွင်ႈယူႇလွင်ႈၵိၼ်ၵူၼ်းမိူင်း ဢၼ်လႅၵ်ႈလၢႆႈပဵၼ်ယူႇၵူႈဝၼ်းၼႆႉ ၼင်ႇႁိုဝ်ၵူႈၸၢဝ်းၶိူဝ်း တေႁူႉၶိုတ်းတၼ်းပွင်ႇၸႂ်ၼႆသေ ႁဝ်းၶႃႈၸုမ်းၶၢဝ်ႇၽူႈတွႆႇႁွၵ်ႈ ပိုၼ်ၽၢဝ်ႇၶၢဝ်ႇငၢဝ်းလၢတ်ႈဢွၵ်ႇၾၢႆႇတႆး တႅမ်ႈလိၵ်ႈတႃႇဢၼ်ပဵၼ်ၽႃႇသႃႇမၢၼ်ႈသေ ပိုၼ်ၽႄႈငဝ်းႁၢင်ႈသဵင် ELTV Ethnic Language TV ဝႆႉယူႇၵူႈဝူင်ႈဢေႃႈ။ ၶၢဝ်ႇမၢႆငဝ်းႁၢင်ႈသဵင်ၼႆႉ ပီႈၼွင်ႉႁဝ်းပၼ်ႁႅင်းလႆႈတီႈ သႅတ်ႉထလၢႆႉ ၸလွင်း DVB TV ၼႆႉ ဝၼ်းဢင်းၵၢၼ်း 8 မူင်း 45 ၵၢင်ၼႂ်၊ တီႈမီႇၸီႇမႃႇ TV သမ်ႉ ဝၼ်းဢင်းၵၢၼ်း ၶၢဝ်းယၢမ်း 8 မူင်းၶိုင်ႈ ၵၢင်ၼႂ်လႄႈၵၢင်ၶမ်ႈ၊ တီႈ သျၢၼ်းၼိဝ်း ၾဵတ်ႉပုၵ်ႉၽဵတ်ႉ တင်းတီႈ ထႄႇလီႇၵရႅမ်ႇ သမ်ႉ ဝၼ်းဢင်းၵၢၼ်း ၶၢဝ်းယၢမ်း 6 မူင်းၶိုင်ႈ ၵၢင်ၶမ်ႈ ၵူႈဝူင်ႈၼႆၶႃႈလႄႈ ပႂ်ႉပၼ်ဢဵၼ်ပၼ်ႁႅင်းႁဝ်းၶႃႈသေၵမ်း။ ႁဝ်းၶႃႈၸုမ်းၶၢဝ်ႇၽူႈတွႆႇႁွၵ်ႈ သူင်ပွၼ်းပၼ်ပီႈၼွင်ႉႁဝ်း ႁႂ်ႈယူႇလီၵတ်းယဵၼ်ၼႆၶႃႈဢေႃႈ။ မႂ်ႇသုင်ၶႃႈ။ ဢေႃႈၶႃႈ ယၢမ်းလဵဝ် ၸုမ်းတူင်ႇဝူင်းတႆး 10 ၸုမ်း ယွၼ်းႁႂ်ႈဢဝ်ၽိတ်းပၼ်ၵူၼ်းသိုၵ်း PDF ဢၼ်ယိုဝ်းၸဝ်ႈၼင်ႈၵျွင်းတႆး ဝဵင်းၽၢႆၶုၼ် လူႉလွၼ်ႇၵႂႃႇၼၼ်ႉၼႆၶႃႈ။ ၵဵဝ်ႇလူၺ်ႈလွင်ႈဢၼ်ၸဝ်ႈၼင်ႈဝတ်ႉ သၢႆလႅင်းထမ်း ၸဝ်ႈထမ်ႇမသႃႇရ ႁွင်ႉၸဝ်ႈယွမ်လႄႈ တၵႃႇမၼ်းၸဝ်ႈၸၢႆးပီး ဢၼ်ၺႃးယိုဝ်းၼႆႉသေ သၢႆသိုၵ်း PDF ဢၼ်သႂ်ႇၸိုဝ်ႈဝႃႈ ပျႃးသိတ်ႉၸွင်းၼၼ်ႉ ပိုၼ်ၽၢဝ်ႇယွမ်းႁပ်ႉဝႃႈ ပဵၼ်ၵူၼ်းသိုၵ်းၶဝ်ယိုဝ်း။ ဢၢင်ႈဝႃႈ ၸဝ်ႈသြႃႇလႄႈ တၵႃႇမၼ်း ပဵၼ်သၢႆလပ်ႉပၼ်သိုၵ်းမၢၼ်ႈ။ ၵူၼ်းသိုၵ်းဢၼ်ယိုဝ်းၵေႃႈ ဢမ်ႇတၼ်းလႆႈၾၢင်ႉသေ ပူၼ်ႉတိၼ်ပူၼ်ႉမိုဝ်းၵႂႃႇၼႆၶႃႈ။ ၵူၼ်းမိူင်းၶဝ် လႆႈႁၼ်ထိုင်ဝႃႈ လွင်ႈၼႆႉ ၸုမ်းသိုၵ်း PDF ဢမ်ႇလီႁဵတ်းပူၼ်ႉတိၼ်ပူၼ်ႉမိုဝ်း ယွၼ်ႉၸဝ်ႈသြႃႇၼႆႉ ပဵၼ်ၵူၼ်းၸွႆႈထႅမ်ၵူၼ်းပၢႆႈၽေး ၼႂ်းထုင်ႉဝဵင်းမိူင်းပၢႆး ၽၢႆၶုၼ် ပၢင်လွင်း ၸိူဝ်းၼႆႉဢမ်ႇၵႃး ၸွမ်းလႅၼ်လိၼ်မိူင်းတႆး မိူင်းယၢင်းလႅင် ၸိူဝ်းၼႆႉ။ ထႅင်ႈလွင်ႈၼိုင်ႈ ပဵၼ်ၸဝ်ႈသင်ႇၶႃႇ ဢၼ်ၼုင်ႈၽႃႈလိူင်သၢင်ႇၵၢၼ်းဝႆႉလႄႈ လီဢုပ်ႇဢူဝ်းထတ်းထွင်လီလီၵွၼ်ႇၼႆၶႃႈ။ ၶႃႈ ၸုမ်းတူင်ႇဝူင်းတႆးၶဝ်တႄႉ လၢတ်ႈတီႈႁဝ်းၶႃႈဝႃႈ ႁႂ်ႈၽူႈမီးပုၼ်ႈၽွၼ်း ပၼ်တူတ်ႈတၢမ်ႇ ၵူၼ်းသိုၵ်း PDF ဢၼ်ယိုဝ်းၸဝ်ႈသြႃႇလႄႈ ၸၢႆးပီးၼႆႉ ႁႂ်ႈၸွမ်းလွင်ႈၽဵင်ႇပဵင်းပဵၼ်ထမ်း ယဝ်ႉၵေႃႈ ၵၢၼ်ပၼ်တူတ်ႈတၢမ်ႇ ႁႂ်ႈမီးလွင်ႈပူင်ႇသႂ်ၵူႈၶၵ်ႉတွၼ်ႈ။ သင်ဢမ်ႇႁဵတ်းၼႆလႆႈၸိုင် ၸၢင်ႈပဵၼ်ပၼ်ႁႃၸၢဝ်းၶိူဝ်းမိူဝ်းၼႃႈၵႂႃႇၼႆၶႃႈ။ ဢၼ်ပဵၼ်ၵႂႃႇၼႆႉ ပူၼ်ႉမႃးမိူဝ်ႈဝၼ်းထီႉ 4 လိူၼ်မၢတ်ႉၶျ် ၸဝ်ႈသြႃႇထမ်ႇမသႃႇရ တင်းတၵႃႇမၼ်းၸဝ်ႈၸၢႆးပီး ၵႂႃႇပၢင်မႃႇသႃႇ ၾၢႆႇဢွၵ်ႇၼွင်ဝဵင်းၽၢႆၶုၼ်သေ ၽွင်းတိုၵ်ႉမီးတီႈဝတ်ႉဝၢၼ်ႈဢုမ်တိုင်းၼၼ်ႉ မီးၸုမ်းသိုၵ်း PDF ၶဝ်ၶဝ်ႈမႃးယိုဝ်းသေ လႆႈလူႉလွၼ်ႇၵႂႃႇၼႆၶႃႈ။ မႂ်ႇသုင်ၶႃႈ မႂ်ႇသုင်ပီႈၼွင်ႉၽူႈပၼ်ႁႅင်း ငဝ်းႁၢင်ႈသဵင် ၸုမ်းၶၢဝ်ႇၽူႈတွႆႇႁွၵ်ႈႁဝ်းၶႃႈတင်းသဵင်ႈ။ ၶၢဝ်ႇငၢဝ်းၵၢၼ်ဝၢၼ်ႈၵၢၼ်မိူင်း ပၼ်ႁႃလွင်ႈယူႇလွင်ႈၵိၼ်ၵူၼ်းမိူင်း ဢၼ်လႆႈထူပ်းယူႇၵူႈဝၼ်းၼႆႉ ၼင်ႇႁိုဝ်ၽူႈပၼ်ႁႅင်းႁဝ်းၶႃႈ တေႁူႉၶိုတ်းတၼ်းၼၼ်ႉ ႁဝ်းၶႃႈၸုမ်းၶၢဝ်ႇၽူႈတွႆႇႁွၵ်ႈ ပိုၼ်ၽၢဝ်ႇၶၢဝ်ႇငၢဝ်းသွင်တွၼ်ႈ ၼႂ်းဝၼ်းၸၼ်ထိုင်ဝၼ်းသုၵ်းၵူႈဝၼ်း။ ၶၢဝ်ႇတွၼ်ႈၸဝ်ႉ ၶၢဝ်းယၢမ်းမိူင်းတႆး ၵၢင်ၼႂ် 9 မူင်းလႄႈ ႁုပ်ႈၶၢဝ်ႇဝၢႆးဝၼ်း ၶၢဝ်းယၢမ်းမိူင်းတႆး ဝၢႆးဝၼ်း 5 မူင်းၶိုင်ႈ တီႈ သျၢၼ်းၼိဝ်း ၾဵတ်ႉပုၵ်ႉၽဵတ်ႉ တင်း ထႄႇလီႇၵရႅမ်ႇ ႁူမ်ႈပႃးတီႈ ယူႇထုပ်ႉ ၼႆၶႃႈလႄႈ ပႂ်ႉပၼ်ဢဵၼ်ပၼ်ႁႅင်းႁဝ်းၶႃႈသေၵမ်း။ ႁဝ်းၶႃႈၸုမ်းၶၢဝ်ႇၽူႈတွႆႇႁွၵ်ႈ သူင်ပွၼ်းပၼ်ပီႈၼွင်ႉႁဝ်း ႁႂ်ႈယူႇလီၵတ်းယဵၼ် လွတ်ႈၽေးၶဵၼ်ၵူႈလွင်ႈသေၵမ်း။ မႂ်ႇသုင်ၶႃႈ။ ဢေႃႈၶႃႈ ယၢမ်းလဵဝ် လူင်ပွင်ၸိုင်ႈမိူင်းၶႄႇ ႁူမ်ႈမိုဝ်းတင်းမိူင်းဢႃႇသီႇယၢၼ်ႇလၢႆမိူင်းသေ ၸတ်းၵၢၼ်ၽဵဝ်ႈမွတ်ႇၵၢၼ်ၵျႃးၽႅၼ်ႉ ဢၼ်လွၵ်ႇလႅၼ်ငိုၼ်းပိူၼ်ႈတၢင်းဢွၼ်ႇလၢႆး မိူၼ်ၼင်ႇမိူင်းမၢၼ်ႈ မိူင်းလၢဝ်း မိူင်းထႆးၸိူဝ်းၼႆႉ။ ပူၼ်ႉမႃးၼႂ်းလိူၼ်ၾႅပ်ႉဝႃႇရီႇ ပီ 2025 ၼႆႉၵေႃႈ ႁူမ်ႈမိုဝ်းတင်းၸုမ်းသိုၵ်း BGF ယၢင်းၽိူၵ်ႇ ၸွမ်းလႅၼ်လိၼ်သေ ၶဝ်ႈၵႂၢတ်ႇလၢင်ႉၸုမ်းၵျႃးၽႅၼ်ႉ ဢၼ်ယူႇတီႈသူၺ်ႇၵူဝ်ႇၵူဝ်ႇ။ ယင်းႁူမ်ႈမိုဝ်းပႃးၸဝ်ႈၼႃႈတီႈမိူင်းထႆး ၼႆႉၵေႃႈ ၺွပ်းလႆႈၵူၼ်းႁဵတ်းၵၢၼ်ၵျႃးၽႅၼ်ႉ ႁူဝ်ၵူၼ်း 1000 ပၢႆ။ ယၢမ်းလဵဝ် ၺွပ်းသူင်ႇတီႈမိူင်းၽႂ်မိူင်းမၼ်းယဝ်ႉၼႆၶႃႈ။ မိူၼ်ၼင်ႇၼႂ်းမိူင်းတႆး ၸွမ်းလႅၼ်လိၼ်မိူင်းတႆးမိူင်းၶႄႇၼႆႉၵေႃႈ ၵူၼ်းၼႂ်းပိုၼ်ႉတီႈၶဝ်ဝႃႈ ၸုမ်းၵျႃးၽႅၼ်ႉၼႆႉ တိုၵ်ႉၵိုတ်းဝႆႉယူႇ မိူၼ်ၼင်ႇၸွမ်းပွၵ်ႉၸွၼ်ႈၸေႃႇ ပွၵ်ႉႁူဝ်မူၼ်ႇၸိူဝ်းၼႆႉ။ ဢၼ်ၶဝ်ယူႇလွတ်ႈၼႆႉၵေႃႈ ယွၼ်ႉပၼ်ငိုၼ်းတီႈသိုၵ်းမၢၼ်ႈလႄႈ ပလိၵ်ႈယႄးၶဝ်ၼႂ်းဝဵင်းမူႇၸေႊ လႆႈပၼ်ငိုၼ်းၼႆႉ ၼပ်ႉပၢၵ်ႇသႅၼ်ထိုင် 400 သႅၼ်ၸိူဝ်းၼႆႉၼႆၶႃႈ။ ယွၼ်ႉၸုမ်းၵျႃးၽႅၼ်ႉၼႆႉသေ ၵူၼ်းမိူင်းလူႉသုမ်းငိုၼ်း ႁူဝ်မိုၼ်ႇလၢၼ်ႉ ၵမ်ႈပႃႈၼမ် ပဵၼ်ၵူၼ်းၸၢဝ်းၶႄႇ ဢွၼ်တၢင်းႁဵတ်းပေႃႈလဵင်ႉလူင် ၸၢႆႇငိုၼ်းလိူၼ်ပၼ်ၵူၼ်းႁဵတ်းၵၢၼ်ၶဝ်။ သင်ၵူၼ်းႁဵတ်းၵၢၼ် ဢမ်ႇလွၵ်ႇလႅၼ်ပိူၼ်ႈလႆႈ ၸွမ်းၼင်ႇဢၼ်ၶဝ်မၵ်းၶၢၼ်ႉဝႆႉၼႆၸိုင် ယင်းၺႃးပေႃႉထုပ်ႉႁဵတ်းႁၢႆႉ မၢင်ၵေႃႉထိုင်တီႈလႆႈလူႉသုမ်းသၢႆၸႂ်ၼႆၶႃႈ။ ၵဵဝ်ႇလူၺ်ႈလွင်ႈၼႆႉ ၵူၼ်းၼုမ်ႇၼႂ်းမိူင်းတႆးၵေႃႈ ၺႃးပဵၼ်ယိူဝ်ႇတင်းၼမ်။ မိူၼ်ၼင်ႇတီႈဝဵင်းမူႇၸေႊၼႆႉ ၾၢႆႇသိုၵ်းမၢၼ်ႈလႄႈ ပလိၵ်ႈယႄးၶဝ်ၵေႃႈ ဢမ်ႇၶဝ်ႈၸတ်းၵၢၼ်တီႉၺွပ်းတႄႉတႄႉဝႃႈဝႃႈလႄႈ ၵူၼ်းၼႂ်းပိုၼ်ႉတီႈၶဝ်တႄႉ ဢွၼ်ၵၼ်မႆႈၸႂ်ၼႆၶႃႈ။ ၶႃႈ ၶၢဝ်ႇမၢႆငဝ်းႁၢင်ႈသဵင် ႁုပ်ႈၶၢဝ်ႇဝၢႆးဝၼ်းမိူဝ်ႈၼႆႉ သုတ်းယဝ်ႉတီႈၼႆႈၶႃႈဢေႃႈ။ ၶႃႈ တေဢဝ်ဝူင်ႈၼႃႈၼႆႉၵႂႃႇ ႁဝ်းၶႃႈတေလၢႆႉတီႈ ၾဵတ်ႉသ်ပုၵ်ႉၽဵတ်ႉ သျၢၼ်းၼိဝ်းထီႇဝီႇ ၼႆလႄႈ ပီႈၼွင်ႉႁဝ်း ပႂ်ႉပၼ်ႁႅင်းႁဝ်းၶႃႈ ၶၢဝ်းယၢမ်းမိူင်းတႆး 9 မူင်းၵၢင်ၼႂ်လႄႈ ဝၢႆးဝၼ်း 5 မူင်းၶိုင်ႈ ၵူႈဝၼ်းလႆႈယူႇၶႃႈဢေႃႈ။ ႁဝ်းၶႃႈ ၸုမ်းၶၢဝ်ႇၽူႈတွႆႇႁွၵ်ႈ သူင်ႇပွၼ်းပၼ်ပီႈၼွင်ႉႁဝ်း ႁႂ်ႈယူႇလီၵတ်းယဵၼ် လွတ်ႈၽေးၶဵၼ်ၵူႈလွင်ႈသေၵမ်း။ မႂ်ႇသုင်ၶႃႈ။